ၶႃႈလူးၸဝ်ႈ တူၺ်းၶႃႈလူးၸဝ်ႈ ၸဵမ်မႆႉၽဵတ်ႉ ၸႃႉၸိူဝ်းၼၼ်ႉသေၵေႃႈ ၶမ်းပေႃးလေႃးမႅင်ႇ ႁွၼ်ႇႁိုဝ်သမ်ႉႁတ်းၼႃႇတိူဝ်ႉလႃႈလႃႈ။ ၸင်ႇဝႃႈ တေႃႇထိုင်လုၵ်ႈဢွၵ်ႇတွင်ႉ သေယဝ်ႉသေၶွင်ႇသေၶႃႈ မႃးတႃႇပေႃႈဢိၵ်ႇမႄႈ ယင်းသမ်ႉယိၼ်းလၵ်းပႅင်း လႅင်ပီၶမ်ႈဝၼ်းၼႃႇၶႃႈ။ ထိုင်တီႈၽႃယဝ်ႉ ထိုင်တီႈၽႃယဝ်ႉၼႆၵေႃႈ တူၺ်းလူး တူၺ်းလူး လွမ်ပုၵ်ႉလွမ်ဝွမ် တွမ်ဝႆႉတႃႇသေ ၵူဝ်ယိၼ်းယုင်ႈၶူပ်း တိူဝ်ႉၺႃးၼိူဝ်ႉၸႂ်လုၵ်ႈယိင်းၵဝ် ဝႃႈၼႆၼႄႇၼေႃႈ။ သင်ဝႃႈၶူပ်းမိူဝ်းလုၵ်ႈလၢင်း ယူႇဢမ်ႇၸႃႉ ယေႃးၵႃႇတိူဝ်ႉဢိတ်းၼႆႉ ထိုင်တီႈတူၺ်းၼႃႈတႃပေႃႈလေႃးမႄႈပေႃႈငဝ်လွင်ႈ ဢၼ်ၼႆႉ ၸဵမ်လွင်ႈၵိၼ်လွင်ႈသုင် ၵူႈၸိူဝ်ႉၵူႈမဵဝ်း ပေႃႈလေႃးမႄႈယင်း ၵႅၼ်ႇလွမ်ဝူၼ်ႉၸဵၼ်ၸႃႇ။ ၸင်ႇဝႃႈ သွၼ်ဢုပ်ႇလႄႈသွၼ်လၢတ်ႈ ၼႆႉၼႄႇ ၸင်ႇဝႃႈ သွၼ်ဢုပ်ႇလႄႈသွၼ်လၢတ်ႈ တေၵႂႃႇသမ်ႉဝႃႈတွမ်ႉတွမ်ႉ တေၵိၼ်သမ်ႉဝႃႈမွမ်ႉမွမ်ႉ ဢေႃႈၸဝ်ႈ ဢေႃႈၸဝ်ႈ ၵွပ်ႈပိူဝ်ႈၵုင်ႇယႂ်ႇ ၼေႃႈ မုၼ်ယႂ်ႇ တေၼင်ႇဝႃႈ ၶမ်းပေႃႈလေႃးမႄႈႁၢင်ႈ သေသွင်ပႃး။ ထိုင်တီႈပေႃႈယႂ်ႇ မႃးဝႃႈၼႆၵေႃႈ ယင်းၵျၢမ်ႇ သွၼ်လွင်ႈၽိုၵ်း လုၵ်ႉၽိုၵ်း ၼင်ႈၽိုၵ်းပႆ သွၼ်လွင်ႈၽိုၵ်း လုၵ်ႉၽိုၵ်း ၼင်ႈၽိုၵ်းပႆ ၼၼ်ႉဢေႃႈၼေႃႈ။ သင်ဝႃႈၼႆ တေဢမ်ႇပၼ်လႆႈတုၵ်ႉၶ လွင်ႈယၢပ်ႇၸႃႉၵူႈလွင်ႈ ယင်းၵႅၼ်ႇၵူဝ်လုၵ်ႈလၢင်း တေႃႇဝတ်ႉၶႆႈပႃးဢၢႆလွင်ႈ။ ထိုင်တီႈမေႃယၢင်ႈပႆယဝ်ႉ ထိုင်တီႈမေႃယၢင်ႈပႆယဝ်ႉၼႆၵေႃႈ တေႃႇၵႃႈယင်းသမ်ႉသွၼ်ထႅင်ႈ ၵူဝ်လႆႈၺႃးတိူဝ်ႉၸပ်း သႂ်ႇၼၢမ်ၶႃႈ ၼၢမ်ၶႃႈ။ ၸင်ႇတၵ်းသိုဝ်ႉပၼ်ၶႅပ်းဢွၼ်ႇတွၼ်ႈမႅင်ႇ လုၵ်ႈဢၵ်ႉၸဝ်ႈပဵၼ်သဝ်းယၢမ်း ၵႂႃႇသေလႄႈယၢမ်းမႃး။ ပႃႈႁူႉပေႃႈယႂ်ႇ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်၊ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်ၼၼ်ႉၼႄႇၼေႃႈ။ ၼႆၵေႃႈ ၸင်ႇၵွႆႈသင်ႇမႅင်ႇ သွၼ်မႅင်ႇလုၵ်ႈလၢင်းဢွၵ်ႇၸဝ်ႈ။ ၶၼ်ဝႃႈ မိူဝ်းယူႇၵၢၼ်ယူႇၵျွင်း မိူဝ်းၽွင်းၼႆႉ ၵႅမ်မႅင်ႇသွၼ်ၼႆႉ လိၵ်ႈလၢႆးပၼ်ၼႆ။ ၶၼ်ဝႃႈ လုၵ်ႈလၢင်းၶမ်း ၸဝ်ႈပဵၼ်ၸဝ်ႈ သွၼ်လိၵ်ႈလၢႆးလႄႈၼေႃႈ ၼေႃႈ ၸၢႆးဢိူၺ်းယိင်းဢိူၺ်း၊ သွၼ်လိၵ်ႈလၢႆးလႄႈၼေႃႈ ၸၢႆးဢိူၺ်းယိင်းဢိူၺ်း၊ မိူဝ်းၼႃႈ ယူႇၸၢင်ႈတၵ်းလႆႈပဵၼ် ပုၵ်ႉၵူၼ်းၵူၼ်းတတ်းတၢင်း ၵျၢင်ႉမေႃၸေး မေႃၸေး။ ၸင်ႇဝႃႈ ထိုင်တီႈမေႃၵႂႃႇ ပၺ်ႇၺႃႇၼႆႉ ဢွင်ႇသဵင်ႈသေ ၶမ်းပေႃးလေႃးမႄႈႁၢင်ႈသေ ၶဝ်ၸဝ်ႈယင်း ၵႅၼ်ႇၸႂ်သိုၼ်ႇၵတ်းၼႆႉ။ လႅဝ်ၶိုၼ်ႈ သီႇသၢင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ် သေဢဝ်ၶိုၼ်ႈ သီႇသၢင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ်ၼၼ်ႉၶႃႈၼေႃႈ။ သင်ဝႃႈသွၼ်ပၼ် ၸဵမ်မၼ်းပဵၼ်ႁိူၼ်းပဵၼ်ယေး လႃႈၽေးၵေးၸူး ဢူႈလေႃးမႄႈၵူဝ်လႆႈထူပ်း လွင်ႈတၢင်းမႆႈတၢင်းတၼ်ၼႆ ဢၼ်ၼႆႉၵူဝ်ၸၢင်ႈၺႃး ၽူႈယိင်းၸၢင်ႈလၢႆး ၽူႈၸၢႆးၸၢင်ႈလဵၼ်ႈ လဵၼ်ႈသူပ်းလဵၼ်ႈၵႂၢမ်း ဢမ်ႇယဵၼ်ဝၢႆးၼၼ်ႉယဵၼ်ဝၢႆး။ ၸင်ႇဝႃႈ ပူၼ်ႉမေႃပွင်ႇမေႃလႃႈ ဢႃႇၵႃႇၵီႇၵေႇသလဵင်ႇ ယၢမ်းတႅမ်ႇယေႃႈ လႄႇလေႃႇႁိူၼ်းပိူၼ်ႈမိူဝ်း လႄႇလွမ်ၶႆႈထိုင်ၸိုဝ်ႈၵူၼ်းၸၢႆး။ လၢႆးၼႆႉ လၢႆးၼႆႉလီဝႄႈလွႆး သွင်ၵၼ်တႃႉၼေႃႈ လုၵ်ႈယိင်းလုၵ်ႈၸၢႆး ၼႆၼၼ်ႉၼႄႇၼေႃႈ။ ၼႂ်းတီႈၵွပ်ႈပိူဝ်ႈလႃႇသေ မႄႈဢွၵ်ႇၽႃႈၵုင်ႇပၢင်ႇ ၼေႃႈ မၢင်ငၢမ်းၵူႈသူဝ်ႇယႂ်ႇ ၺီႈၼၢင်းပႅင်းဢၵ်ႉသုတ်းလိူဝ်။ ဢၼ်ၼႆႉထိုင်တီႈ ဢၼ်ၼႆႉထိုင်တီႈ ပေႃးလႆႈပဵၼ်လွင်ႈႁေႃလွင်ႈႁိူၼ်းလွင်ႈယေး လွင်ႈၽူဝ်လႄႈမေးၼႆၵေႃႈ တေႃႇၵႃႈယင်း ၵျၢမ်ႇသွၼ်လၢတ်ႈၶိူဝ်းၶိူဝ်း။ ၼႆႉၼႆႉၵေႃႈ ပိူဝ်ႈႁၵ်ႉၼႃႇ ပူႇၵႃႇတႃႇလုၵ်ႈဢွၵ်ႇတွင်ႉ ဢွၵ်ႇသႆႈတီႈၼႆႈယင်း ဢမ်ႇပၼ်ႁႂ်ႈငဝ်ငိူဝ်ႈသိူဝ်းပိူဝ်ႈ။ တူၺ်းလူးယင်း ႁၵ်ႉၶိူဝ်းယူႇတႃႇသေႇ ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ပုၼ်ႉၼႄႇၼေႃႈ။ သင်ဝႃႈ သုတ်းတီႈပေႃးပဵၼ်ႁိူၼ်းပဵၼ်ယေး လႃႇၽေးၵေးၸူး ၵွၼ်ႇၼေႃႈ ၸဝ်ႈပဵၼ်ၸဝ်ႈယင်းလႄႈ ၽေးပိတ်ႉၸေးပၼ်လွင်ႈ ဢၼ်ၼႆႉမေႃႁၵ်ႉၵၼ်ၼႃႇ ဢၼ်ၼႆႉမေႃႁၵ်ႉၵၼ်ၼႃႇ ယင်းသမ်ႉၸွမ်း သင်ႇသွၼ်ပႃး သွၼ်ပႃး။ သင်ဝႃႈ ၵွပ်ႈၼႆ မုၼ်ယႂ်ႇၵၢမ်ႇယႂ်ႇ ၵုင်ႇယႂ်ႇ ၽႂ်ဢမ်ႇတူႉ တႅင်ႇပႅၵ်ႇၼိူင်း တၢၼ်ႇမိူၼ်လႆလႃးလႃး။ ဢၼ်ၼႆႉ ဢၼ်ၼႆႉ တၢႆယဝ်ႉ ၸၢတ်ႈလႂ်ဝႃႈၼႆၵေႃႈ ၸိုင်ႁႂ်ႈပေႃးလႆႈၺႃး ၵွၼ်ႇၼေႃႈ ပေႃႈလီမႄႈငၢမ်း ပေႃႈလီမႄႈငၢမ်း ယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ၸိုင်ႁႂ်ႈပေႃးလႆႈၺႃး ပေႃႈလီမႄႈငၢမ်း ယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ႁဝ်းလုၵ်ႈယိင်းလုၵ်ႈၸၢႆး ဢွၼ်ႇယွၼ်းသူးတွင်းထိုင်ၶႃႈဢေႃႈ ၶႃႈဢေႃႈၼေႃႈ။ ၸႂ်ၵူၼ်းလီႁိုဝ်ၸႃႉ ႁူမ်ႈတၢင်းၵႃႈၸင်ႇႁၼ်၊ ၸႂ်ၵူၼ်းဢမ်ႇလၢမ်းလႆႈ ၶႂ်ႈမၵ်ႉသူမ်ႈႁိုဝ်မၵ်ႉဝၢၼ်၊ ၸႂ်ဢွၼ်ႇမီးတီႈထူင် ၸႂ်လူင်မီးၼႂ်းတိုၵ်း၊ ၸႂ်ၵူၼ်းဢမ်ႇႁူမ်ႈထူၺ်ႈ ၵမ်ႈၽွင်ႈၶႂ်ႈၵိၼ်ၵူၺ်ႈၵပ်းၵိူဝ်၊ ၸႂ်လမ်ၼွၼ်းဢမ်ႇလပ်း ၸႂ်ၸပ်းၼွၼ်းဢမ်ႇလႆႈ၊ ၸႂ်ၸႃႉပေႃးလီ ၸႂ်ၶီပေႃးသိူဝ်း၊ ၸႂ်လမ်ဢမ်ႇဢွၼ်ႇၵျႃႉ တေႃးသဢမ်ႇဢွၼ်ႇလီ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ထိုင်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ၸိူဝ်းၸႃႉမီးမၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈၸႃႇၵ ၸႅင်ႈမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတဵဝ်းငဝ်း တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈဢေႃႈ။ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဝၼ်းႁဝ်းႁပ်ႉၵၼ်ပူၼ်ႉမႃး ယင်းပႆႇႁိုင် ၶမ်ႈထၢင်ႇလႄႈ ထိုင်ၶမ်ႈသင် ၶၵ်ႉၸႂ်ၼႆႉ ပီႈယၢပ်ႇၸႂ် ပဵၼ်ႁၵ်ႉၶမ်းၼွင်ႉၵေႃႈ လဵဝ်ၵူၺ်း ပႆႇလႆႈၵမ်ၸႂ် မွၵ်ႇၶွင်ၶမ်းၼွင်ႉဢၼ်ပီႈႁိူၺ်း။ ဝၢႆးမႃးဝၼ်းၼိုင်ႈ မၼ်းၼမ်ႁိုင် ၶိုၼ်းၸင်ႇၸႂ်ယဝ်ႉ လိုမ်းၵႂႃႇပႅတ်ႈ ၵမ်ႈၽွင်ႈ တေလႆႈႁဵတ်းၺႃးယဝ်ႉ ၶမ်ၸႂ်ၼမ်။ ၼမ်လိူဝ်ထၢၼ်ႈလႂ်ၵေႃႈ တွၼ်ႈထၢင်ႇတေလႆႈ ပဵၼ်ၸႂ်လႆႈယဝ်ႉ။ ဢၼ်ၵူၼ်းဢွၼ်ႇပီႈၼၼ်ႉ တူၵ်းလိုၼ်းယဝ်ႉ ယိင်းဢိူၺ်း။ တွၼ်ႈတႃႇ ယိင်းတေဝၢႆးလင် ၸၢႆးယိင်းၸၢႆးသေ မိူဝ်းႁပ်ႉၵူၼ်းၵေႃႉမႂ်ႇ ဢၼ်ဝႃႈၼၼ်ႉလႄႈၵေႃႈ ပီႈပွႆႇဝၢင်းၵၼ်ယဝ်ႉ။ ၵႂၢမ်းႁၵ်ႉပိူၼ်ႈ လိုမ်းမိူဝ်းလႃႈ။ ဢေႃႈ ယႃႇပေၼေႃႈ ၵူၼ်းၽၢၼ်ဢွၼ်ႇၸၢင်ႈၼႃႈ တီႈဢၼ်ႁၵ်ႉၶႂ်ႈ ၵေႃႈလႆႈၸႂ်ယႂ်ႇ ႁၵ်ႉၵေႃႈလႆႈ ၵူၺ်းလႆႈယၢပ်ႇမႆႈၸွမ်းယဝ်ႉ။ တၢင်းႁၵ်ႉၸႂ်ၼႆႉ ပီႈယၢပ်ႇၸႂ် ပဵၼ်ႁၵ်ႉၶမ်းၼွင်ႉၵေႃႉလဵဝ်ၵူၺ်း ပႆႇလႆႈတမ်းၸႂ် မွၵ်ႇၶွင်ၶမ်းၼွင်ႉဢၼ်ပီႈႁိူၺ်း။ ဝၢႆးမႃးဝၼ်းၼိုင်ႈ မႃးၼမ်ႁိုင် ၶိုၼ်းၸင်ႇၸႂ်ယဝ်ႉ လိုမ်းၵႂႃႇပႅတ်ႈ ၵမ်ႈၽွင်ႈ တေလႆႈႁူပ်ႉၺႃးယဝ်ႉ ၶမ်ၸႂ်ၼမ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်တိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ထွမ်ႇတၢင်းၼႆႉဢေႃႈ တူၺ်းတၢင်းၼႆႉဢေႃႈ တေပုၵ်ႈၸေႃႇတဵၼ်းလႆႈတီႈလႂ်ၶႃႈဢေႃႈ ပုၵ်ႈၸေႃႇယဝ်ႉ ပဵၼ်ၼင်ႇၼၼ်ဢေႃႈ ပဵၼ်ၼင်ႇၼႆဢေႃႈ ဢတိၵ်ႈၼမိၵ်ႈ ပဵၼ်ၼင်ႇႁိုဝ်ၶႃႈ ပေႃႈၸေးလေး တၢင်ႇၽူႈတၢင်ႇမေး ဝိၼ်ႇဝၢႆႇ ၵျၢင်ႉၵမ်ၼပ်ႉယမ်လႆႈ ပုၵ်ႈၸေႃႇၵူႈၵၢႆႇ ၶွင်တႄႉတႄႉမႃးတႆႈ ဢၵျူဝ်းၼမ်တွၼ်းၽွၼ်းလီ တၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ ၼင်ႇတေလႆႈသပ်းလႅင်းပိုၼ်ၽႄႈ မွၵ်ႇလၢတ်ႈၼႄပၼ်ယူႇ ၵူႈမိူဝ်ႈၵူႈဝၼ်းၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင်ၶႃႈဢေႃႈ။ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလုမ်ႈ တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်း ၸိူဝ်းၸမ်ႉဢမ်ႇပႆႇလႆႈၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်လုၵ်ႈလၢၼ်ၵေႃႈ မီးတၢင်းမဵတ်ႉတႃႇတြႃး ၵျူဝ်းၸႃး ၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်သေလႄႈ လႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ တႃႇပီႈၼွင်ႉႁဝ်းၶႃႈ တင်းၶႂ်ႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇ တူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ ၶွင်သုင်သွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ႁႂ်ႈမျႃႉ ႁႂ်ႈထွၵ်ႇ ႁႂ်ႈမျွၵ်ႈပၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵူဝ်းၵႂၢႆႇၶွင်တႄႉတႄႉ လႄႈ လႆႈပၢတ်ႇလႆႈဝၼ်း လႆႈၶိင်ႇလႆႈမွင်းလႆႈ လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ပႃး တင်းၵျူဝ်းၸႃးၵေႃႈ ႁႂ်ႈဢွင်ႇပွင်ဝႃႈ ႁႂ်ႈယူႇလီမၢၵ်ႈမီးမဝ်ႇၵႃႈ တင်းၵျူဝ်းၸႃးႁဵတ်းမႁႃလႆႈ ဢမ်ႇလႆႈပၼ်တၢင်းၶီတၢင်းလိူတ်ႈတၢင်းမႆႈ လႆႈၸႂ်ႉလႆႈၸၢမ်ႇ လႆႈႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေးၼၢႆးသထေး ၽူဝ်မေးၵေႃႈ ႁႂ်ႈတၼ်းလႆႈပဵၼ်ပေႃႈၶႃႈမႄႈၸၢင်ႈ လူင်းဢလၢင်းဢၼ်လႂ်ၵေႃႈ ႁႂ်ႈမီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်းယုမ်ႇယမ်ၼပ်ႉယမ် ၼႂ်းသၢႆမႁႃႇမဵတ်ႉတႃႇ ၶႅမ်ႉလီၼႃႇတႃႇ တီႈတေလႆႈၵူဝ်းၵႂၢႆႇတႆႈ သၼ်ႇတႃႇၵၢင်ၸႂ် ပၢတ်ႈထၼႃႇ ၸဵဝ်းလႆႈတဵမ်ထူၼ်ႈ ၸေးၸုင်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းဢင်းၵႃး ဝၼ်းၵၢၼ်းတီႈ 9 ၼႂ်းလိူၼ်ႁူဝ်တီႈ 9 ၶွင်ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 10 လွင်ႈ 2 ၶမ်ႈ လိူၼ် 10 ဢေႃႈ ပဵၼ်လိူၼ်ၵူပ်ႉၶႃႈ။ ပေႃးလပ်း တေလႆႈလပ်းၵိၵ်ႉ လပ်းၵိၵ်ႉၵေႃႈ ပွင်ႇဝႃႈ တေလႆႈလပ်း 15 ၶမ်ႈ တေၵႂႃႇလပ်းႁူပ်ႉထူပ်းထိုင်ၺႃး ၼႂ်းဝၼ်းတၼင်းလႃး ဝၼ်းၸၼ်တီႈ 22 တေပဵၼ်လိူၼ် 10 လွင်ႈ 15 ၶမ်ႈ လိူၼ် 10 လပ်း ယဝ်ႉၵေႃႈ ပေႃးဝၼ်းဢင်းၵႃးတီႈ 23 ၵေႃႈတေယဵပ်ႇယၢင်ႈၶဝ်ႈၵႂႃႇ ၼႂ်းလိူၼ် 11 မႂ်ႇ ၶိုၼ်ႈ 1 ၶမ်ႈ ၼႂ်းလိူၼ်ႁူဝ်တီႈ 9 ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸမ်တေဢွၵ်ႇဝႃႈ ငွႆးၶဝ်ႈမႃးလွႆးလွႆး ၵူႈမိူဝ်ႈၵူႈဝၼ်းယဝ်ႉ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတေႁဵတ်းၵျွင်းၽြႃး ၶဵင်ႇတၢင်ႇပုတ်ႈ ၸႃႉၸိူဝ်းၼႆႉ ပိူၼ်ႈၵေႃႈတေလႄႇၵၼ်ယဝ်ႉ ၼႂ်းၽွင်းယၢမ်းလိူၼ် 11 မႂ်ႇ ပီႈၼွင်ႉႁဝ်းၶႃႈၼေႃႈ။ ဝၢႆးသေ ပေႃးလိူၼ် 10 လပ်းယဝ်ႉၼႆၵေႃႈ တေဢဝ်ဝၼ်းဢင်းၵႃး တီႈ 23 ၵႂႃႇ ပိူၼ်ႈၵေႃႈ ထဝ်ႈဝၢၼ်ႈထဝ်ႈၼႃး သြႃႇသမႃး ပိူၼ်ႈၵေႃႈတေၸူႉတုမ်ပွင်လေႃး ပၢင်ၵုမ်ၵၼ်သေလႄႈ တဵၼ်းဢၼ်တီႈတေႁဵတ်းပွႆးဢွၵ်ႇဝႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းဢင်းၵႃး ဝၼ်းၵၢၼ်းတီႈ 9 မိူဝ်ႈၼႆႉ ၶိူဝ်းတႆးႁဝ်းၶႃႈ ပေႃးပဵၼ်ဝၼ်းဢင်းၵႃး ဢမ်ႇဝႃႈပဵၼ်ဝၼ်းလီဝၼ်းထုၼ်းၵေႃႈယဝ်ႉ ဢမ်ႇဝႃႈပဵၼ်ဝၼ်းပႅတ်ႇၵေႃႈယဝ်ႉ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇပိူၼ်ႈလီ တေၸႃႉသိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃး ၶီႇၸၢၵ်ႈ ထႆၸၢၵ်ႈ ယဵပ်ႉၶူဝ်ၵေႃႈယဝ်ႉ ပိူၼ်ႈလႄႇၵၼ်လႃးလႃး။ ပၢႆပေႃးမိူဝ်ႈၼႆႉ တၢင်းတေဢမ်ႇလီတူၵ်းၺႃး တီႈတဝ်ၽႆး တီႈတဝ်ၽႆး တီႈသွင်ႇၽႆးၵျွင်းၽႆး ဢမ်ႇလီတေၸႃႉ ႁဵတ်းမႄးယၢၵ်ႈၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလႄႇဢမ်ႇလီတေၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းၶႃႈ။ မွင်ၵေႃႉလႃႈလီႁဵတ်းၵႂႃႇ ဢမ်ႇမီးတၢင်းၵျၢင်ႉၵမ် ဢမ်ႇမီးတၢင်းၼပ်ႉယမ် ဢမ်ႇမီးတၢင်းၵူဝ်းၵႂၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ၽူဝ်မေး ပေႃႈမႄႈလုၵ်ႈၶႃႈ ၵိၼ်ၶဝ်ႈၵပ်းၼမ်ႉတႃယူႇၵူႈတႃႇ မၼ်းပဵၼ်ၼင်ႇၼႆၶႃႈ။ ၶိူဝ်းတႆးႁဝ်း ဝၼ်းဢင်းၵႃး ပိူၼ်ႈလႄႇၵၼ်သိုဝ်ႉၵႅတ်ႉၵဵင်း မေႃႈၶဝ်ႈမေႃႈၽၵ်း ႁဵတ်းမႄးယၢၵ်ႈၶႂၢၵ်ႈ သွင်ႇၽႆးၵျွင်းၽႆး ပိူၼ်ႈလႄႇၵၼ်ၶႃႈ။ မွင်ၵေႃႉၽႆးမႆႈႁိူၼ်း မွင်ၵေႃႉၽႆးမႆႈသွင်ႇၽႆး တူၺ်းဢဝ်ၶႃႈၼေႃႈ။ လုၵ်ႉတီႈသွင်ႇၽႆးၵျွင်းၽႆးမႃးတင်းသဵင်ႈ မွင်ၵေႃႉၽူဝ်မေးၵိၼ်ၶဝ်ႈၽိူၼ်လဵဝ်ၵၼ် ပေႃးဢမ်ႇလႆႈ ပေႃႈမႄႈလုၵ်ႈၵိၼ်ၶဝ်ႈၽိူၼ်လဵဝ်ၵၼ် ပေႃးဢမ်ႇလႆႈ ၼၼ်ႉၵေႃႈ ပိူဝ်ႈၼင်ႇၼႆၼႆလႄႈ မၼ်းပဵၼ်ပုၼ်ႈၽွၼ်းလီ တႃႇသဵၼ်ႈတၢင်း တၢင်းၵျၢင်ႉလီၵမ်လီ တေပဵၼ်ၽွၼ်းလီတေႃႇလုၵ်ႈလၢၼ်တႆး ပိူၼ်ႈလႄႇၵၼ်ၼႂ်းဝၼ်းဢင်းၵႃး ဢမ်ႇၸႂ်ႈၶေႃႈႁၢမ်ႈသီးၶႃႈ။ မွင်ၵေႃႉၼႆႉၵေႃႈ ၵျၢမ်းၼႃႇ ၵိၼ်ၶဝ်ႈမိူဝ်ႈလႂ်ၵေႃႈ လႃႇႁင်းလုၵ်ႈႁင်းမေးယူႇတႃႇသေႇ ၼၼ်ႉၼေႃႈ။ ၸိူင်ႉၼင်ႇၼၼ် ၶႂ်ႈမၼ်းပဵၼ်ၶႃႈ။ ၶႂ်ႈႁႂ်ႈဝႃႈ လုၵ်ႈလၢၼ်ပီႈၼွင်ႉတႆး ၽူဝ်မေး ႁဵတ်းၶဝ်ႈၽၵ်းဝၢၼ်ၵိၼ်လူၺ်ႈလုၵ်ႈလၢၼ်ယဝ်ႉ ယုမ်ႉယုမ်ႉယၢႆႇယၢႆႇ ဢမ်ႇလႆႈပၢႆႈပႅတ်ႈၵၼ် ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ ပေႃႈတုၵ်ႉၶၼင်ႇႁိုဝ် မႄႈတုၵ်ႉၶၼင်ႇႁိုဝ် လုၵ်ႈလၢင်းႁဵၼ်းလိၵ်ႈႁဵၼ်းလၢႆး ၸွင်ႇၶႅၼ်းၸွင်ႇလူင်ႉလႅၼ်ႇၼႄႇ လုၵ်ႈၸွင်ႇတေယူႇလႆႈၵႂႃႇၼႂ်းၵမ်ႇၽႃႇ ၸွင်ႇတေမေႃလူလွမ်လုမ်းလႃးတူဝ်ၸဝ်ႈၵဝ်ႇလႆႈ ၼႆယဝ်ႉ။ ပေႃႈမႄႈလုၵ်ႈ တၢင်းပဵၼ်ၵူၼ်း ဝႃႈၸႃႉ ၼမ်ႉၵႂၢမ်းလီၵႂၢမ်းမဵတ်ႉတႃႇ တီႈတေလႆႈဢုပ်ႇဢူဝ်းၵၼ် တႃႇတီႈတေလႆႈၵိၼ်ၶဝ်ႈႁူမ်ႈၽိူၼ် တူၺ်းလိူၼ်ႁူမ်ႈႁူၺ်ႈ ဝူၺ်ႇမဵတ်ႉတႃႇ ႁူမ်ႈႁွင်ႈ ၵၢင်ၸွင်ႇႁူမ်ႈလူင် သူင်ႇတၢင်းမဵတ်ႉတႃႇတေႃႇၵၼ် ၸေႇတၼႃႇပူႇၼၢႆး သြႃႇသမႃး ထိုင်လႆႈၶိုင်ပွင်ပၼ်ၼင်ႇၼႆ။ ပေႃးၸိူင်ႉၼင်ႇၼၼ် ဢၢင်ႈၵႃႈတၢင်းတေဢမ်ႇလီတူၵ်းသႂ်ႇတီႈၽႆးယဝ်ႉ ပိူၼ်ႈလႄႇၵၼ်ၼေႃႈ။ လွင်ႈၼႆႉ မၼ်းတေပၼ်တၢင်းမႆႈၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လွင်ႈၼႆႉၵေႃႈငိူင်ႉဝႄႈ ဢမ်ႇလီတေၸႃႉႁဵတ်းႁႅၵ်ႈၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လွင်ႈၼႆႉၵေႃႈလီငိူင်ႉဝႄႈ။ ၼႂ်းဝၼ်းမိူဝ်ႈၼႆႉ ဢမ်ႇပႆႇလီတေၸႃႉႁဵတ်းႁႅၵ်ႈၶႃႈ။ တၼ်းတၼ်းယႃႉယႃႉ တႃႇတီႈတေႁဵတ်းလႆႈ ၵွပ်ႈပိူဝ်ႈဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ ၶိင်ႇၼႃႇလီၵွင်ႈ မွင်ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽႃႇ 27 ၸိုဝ်ႈဝႃႈ သမၼယၢမ်း ယၢမ်းလီ လူၺ်ႈလွင်ႈၵၢၼ်သႃႇသၼႃႇ ၽဵဝ်ႈၵၢၼ်ၵျွင်းၵေႃႈလႆႈၶႃႈ။ ၵဵဝ်ႇလူၺ်ႈၵၢၼ်သႃႇသၼႃႇၼေႃႈ ယုၵ်ႉၵိတ်ႉထုၵ်ႉသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈၶၢပ်ႈ ၶူဝ်းၵုၼ်ႇမႂ်ႇ ၶၢႆႉၶူဝ်းၵုၼ်ႇမႂ်ႇ လွင်ႈၼႆႉလႆႈလီၶႃႈ။ လၢတ်ႈၸဝ်ႈတီႈၸဝ်ႈတၢင်းပႃး ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ်ၶႂၼ်မႃးယူႇၶႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လႆႈယူႇဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵႃႉ လၢတ်ႈၼႂ်းထိူၵ်ႇၼႂ်းလွၵ်းပႃးတႃႇသေႇ ၸမ်တေပႃးတူၺ်း ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈၶႃႈ။ ထိူၵ်ႇႁႆႈလွၵ်းၼႃး တၢင်းၵဵဝ်ႇၸႃး တႃႇတီႈတေၽုၵ်ႇသွမ်ႈ တေၸႃႉတီႈၽဵဝ်ႈၵေႃႈယဝ်ႉၼေႃႈ။ ပဵၼ်ဝၼ်းမႁႃႇသလေႃးၵ လၢႆတိၼ်လၢႆမိုဝ်းၶႃႈ ၼႂ်းဝၼ်းမိူဝ်ႈၼႆႉ သၢႆၶူၼ်ႁူဝ်လႆႈ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်း လိူၼ် 10 လွင်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ မီးဝၼ်းၵျႃႇသပတေး ဝၼ်းၽတ်း တီႈ 11 လိူၼ် 10 လွင်ႈ 4 ၶမ်ႈ။ ဝၼ်းၼၼ်ႉပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်းၶႃႈ။ ဝၼ်းၸၼေႇ ဝၼ်းသဝ် တီႈ 13 လိူၼ် 10 လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်ႈၵႂႃႇၵႃႈ ပဵၼ်ဝၼ်းလီဝၼ်းၵျႃႉ။ တၼင်းၼူၺ်ႇ ဝၼ်းတိတ်ႉ တီႈ 14 လိူၼ် 10 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းႁူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ဝၼ်းတဵမ်ဝၼ်းလူၼ်ႉ ပဵၼ်ဝၼ်းႁူဝ်ၶဝ်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ တၼင်းလႃႇ ဝၼ်းၸၼ် တီႈ 15 လိူၼ် 10 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ႁူပ်ႉထူပ်းၺႃးတေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ်ၵေႃႈၶႅမ်ႉၼႃႇ။ ဢၢင်ႇၵႃႇ ဝၼ်းၵၢၼ်း တီႈ 16 လိူၼ် 10 လွင်ႈ 9 ၶမ်ႈ ဝၼ်းဢမရိသၸူၵ်ႈ ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီး ဝၼ်းတီႈႁဝ်းတေၽိၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇပႃး ၵွပ်ႈပိူဝ်ႈဝႃႈ လိူၼ် 10 လပ်း တေၵႂႃႇႁူပ်ႉထူပ်းၺႃး တၼင်းလႃႇ ဝၼ်းၸၼ် တီႈ 22 ၼၼ်ႉၶႃႈ။ လိူၼ်လပ်းၶိူဝ်းတႆးႁဝ်း မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႉၵၼ် တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈၼေႃႈ။ ၵူၺ်းၼႃႇ ပိူၼ်ႈတေလႄႉၵၼ်ၵေႃႈ သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႇပႅတ်ႈၵၼ် ၼႂ်းဝၼ်းလိူၼ်လပ်း ပီႈၼွင်ႉႁဝ်းၶႃႈ။ တၼင်းလႃႇ ဝၼ်းၸၼ် တီႈ 22 ပေႃးယဵပ်ႇယၢင်ႈၶဝ်ႈၵႂႃႇ ဢၢင်ႇၵႃႇ တီႈ 23 ၵေႃႈပွင်ႇဝႃႈ တေပဵၼ်လိူၼ် 11 မႂ်ႇ ၶိုၼ်ႈ 1 ၶမ်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇၶႃႈ ၸိူဝ်းၸႃႉတွင်ႈထၢမ် ပေႃးတေၵႂႃႇၵျွင်းပႃး ပေႃးၸေးလေး တေၶႂ်ႈၵႂႃႇၵၢၼ်ၵႂႃႇၵျွင်း ႁွမ်သိမ်း ၵုသူဝ်ႇၽွၼ်းလီဝႆႉ ၼႂ်းၸၢတ်ႈပၢၼ်ၵူၼ်း ၵေႃႈၵႂႃႇတီႈၵျွင်းဝတ်ႉၽြႃးသိင်ၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် ယူႇတီႈၵျွင်းဝတ်ႉၽြႃးသိင် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်သွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ မဵတ်ႉပုင်ႇႁၢင်ႈ ၶႅပ်းႁၢင်ႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လပ်းၽွႆႈဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း မၢၵ်ႇၼပ်ႉ 16 ၸၢၼ်ႇလွတ်ႈၶႃႈ။ ၽူႈမီးလူတ်ႉလႃးၵႃးၶီႇ မီးၶိူင်ႈၸၢၵ်ႈၼႄႇ ႁိူၼ်းယေးၼႄႇ ၸႃႉၸိူဝ်းၼႆႉ ၽူဝ်မေး လူဝ်ႇၵႂႃႇတႃႇပႆတၢင်း ယူႇၸွမ်းၶိူင်ႈၸၢၵ်ႈ ယူႇတႃႇသေႇၸႃႉၼႆႉ မၢၵ်ႇၼပ်ႉ 16 ၸၢၼ်ႇလွတ်ႈၼႆႉ လီဝႆႉ ၵူဝ်ၵၢႆႇၼႃႇ ၼႂ်းလူတ်ႉလႃးၵႃးၶီႇ ပီႈၼွင်ႉႁဝ်းၶႃႈၼေႃႈ။ လွတ်ႈၶူမ်းမိတ်ႈလႅဝ်းၵွင်ႈၵၢင်ႇ ၽေးၶဵၼ်ဢၼ်ႇတရႄႇ ၵူႈသမ်ႇၵူႈလွင်ႈ မၼ်းတေမဝ်မၢင် မၼ်းတေၶျေႃႉယွမ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ မၢၵ်ႇၼပ်ႉ 16 ၸၢၼ်ႇလွတ်ႈ ၵွပ်ႈပိူဝ်ႈဝႃႈ ၼႂ်းၸၢတ်ႈပၢၼ် 16 ၸၢတ်ႈလိုၼ်းသုတ်း ၶွင်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ဢွၼ်တၢင်းတီႈတေလႆႈမႃးၵိူတ်ႇၼႂ်းႁေႃၶမ်း တီႈမိူင်းၵလႃးၼၼ်ႉၵေႃႈ မိူဝ်ႈၸဝ်ႈႁဝ်းၶႃႈ ၸၢတ်ႈပၢၼ်တိုၵ်ႉလႆႈပဵၼ်သတ်းတိရိတ်ႉသၢၼ်ႇၼၼ်ႉ ၸဝ်ႈႁဝ်းၶႃႈ ဢမ်ႇလႆႈၺႃးၶူမ်းမိတ်ႈလႅဝ်းၵွင်ႈၵၢင်ႇ ႁႅမ်ငႅၼ်းဢဝ်ၸဝ်ႈႁဝ်းၶႃႈ လႆႈၵႂႃႇပဵၼ်ဢေႃးၸႃႇဢႃႇႁႃႇရၶွင်ၵူၼ်း ၸဝ်ႈႁဝ်းၶႃႈ လႆႈလူႉႁၢႆတၢႆၵႂႃႇၸွမ်းသင်ႇၶႃႇရ ဢႃႇယုဢသၢၵ်ႈတၢင်းပဵၼ် ၼႂ်းၸၢတ်ႈပၢၼ်ၼၼ်ႉ ပဵၼ်မႃႉၵေႃႈယဝ်ႉ ပဵၼ်ၼူၵ်ႉယုင်းၵေႃႈယဝ်ႉ ပဵၼ်ၼူၵ်ႉၶဵဝ်ၵေႃႈယဝ်ႉ ၼူၵ်ႉၵိင်ႇၵလႃႇၵေႃႈယဝ်ႉ ပဵၼ်ၼူၵ်ႉၶုမ်ၵေႃႈယဝ်ႉ ၼူၵ်ႉယၢင်းၵေႃႈယဝ်ႉ ၸႃႉၸိူဝ်းၼႆႉ ပဵၼ်လိင်းပဵၼ်ၵႂၢႆးၵေႃႈယဝ်ႉ ပဵၼ်ၸၢင်ႉပဵၼ်ၵႆႇ ပဵၼ်မူပဵၼ်ဝူဝ်း ပဵၼ်တူဝ်းၵေႃႈယဝ်ႉ ၸႃႉၸိူဝ်းၼႆႉ ၸဝ်ႈႁဝ်းၶႃႈ ဢမ်ႇလႆႈၺႃးၶူမ်းမိတ်ႈလႅဝ်းၵွင်ႈၵၢင်ႇ ၸဝ်ႈႁဝ်းၶႃႈ လႆႈလွတ်ႈၶူမ်းမိတ်ႈလႅဝ်းၵွင်ႈၵၢင်ႇ ၼင်ႇႁိုဝ်တေဢမ်ႇလႆႈ ၶၢမ်ႇဝူတ်ႈၶၢမ်ႇၵၢမ်ႇ ႁင်းၵေႃႉတီႈမီးလၢၵ်ႇၼၢၵ်ႇ မိတ်ႈလႅဝ်းၵွင်ႈၵၢင်ႇ မႃးႁႅမ်ငႅၼ်းတေႃႇၸဝ်ႈႁဝ်းၶႃႈ ၸဝ်ႈႁဝ်းၶႃႈ လႆႈလူႉႁၢႆတၢႆၵႂႃႇ ၸွမ်းသင်ႇၶႃႇရ ၼႂ်းၸၢတ်ႈပၢၼ် တီႈၸဝ်ႈႁဝ်းၶႃႈ လႆႈပဵၼ်သတ်းတိရိတ်ႉသၢၼ်ႇ ၼႂ်းၵၢပ်ႈပၢၼ်ၼၼ်ႉ ထိုင်လႆႈႁွင်ႉဝႃႈ မၢၵ်ႇၼပ်ႉ 16 ၸၢတ်ႈလွတ်ႈ ပဵၼ်မၢၵ်ႇၼပ်ႉ 800 108 800 လုၵ်ႉတီႈလႂ်မႃး 108 လုၵ်ႉတီႈလႂ်မႃး လုၵ်ႉတီႈမႃး တီႈမႃးၵေႃႈၶိုဝ်း ဢႃႇၼႃႇၶွင်လိူၼ် လႄႈ ဢႃႇၼႃႇၶွင်လႅတ်ႇ။ ဢႃႇၼႃႇၶွင်လိူၼ်ၵေႃႈ ပွင်ႇဝႃႈ ၼႂ်း 7 လုၵ်ႈဝၼ်း 8 ယႃႇႁူႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်း 7 လုၵ်ႈဝၼ်း 8 ယႃႇႁူႉ ဢႃႇၼႃႇၼမ်ႉတွၼ်းၽွၼ်းလီ ဝၼ်းတၼင်းၼူၺ်ႇၵေႃႈ ပဵၼ်ၼင်ႇပၢတ်ႈ 6 ဝၼ်းတၼင်းလႃႇၵေႃႈ ပဵၼ် 15 ဝၼ်းဢၢင်ႇၵႃႇၵေႃႈ ပဵၼ် 8 ဝၼ်းပွၵ်ႈတေႃႇႁူးၵၢင်ဝၼ်းၵေႃႈ ပဵၼ် 17 ပွၵ်ႈတေႃႇႁူးၵၢင်ၶိုၼ်းၵေႃႈ ပဵၼ် 12 ၵျႃႇသပတေးၵေႃႈ ပဵၼ် 19 သွၵ်ႉၵျႃႇၵေႃႈ ပဵၼ် 21 ဝၼ်းၸၼေႇ ဝၼ်းသဝ်ၵေႃႈ ပဵၼ် 10 ၼႆႉ ဢႃႇၼႃႇၼမ်ႉတွၼ်းၽွၼ်းလီၶႃႈ။ ပွင်လေႃးၵၼ်မႃးယဝ်ႉ ပဵၼ် 800 108 ပီႈၼွင်ႉႁဝ်းၶႃႈၼေႃႈ။ ၼႂ်း 7 လုၵ်ႈဝၼ်း 8 ယႃႇႁူႉ တင်းလိူၼ်လႄႈလႅတ်ႇ ဢႃႇၼႃႇၼမ်ႉတွၼ်း ပဵၼ်ၼင်ႇၼႆၶႃႈ။ ၸွမ်းၼႂ်းသိုၵ်းပိုၼ်း ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ယတၼႃႇသၢမ်ပႃး ၵေႃႈယူႇၼႂ်းၼႆႉၶႃႈ။ ပဵၼ် 808 ၵုင်ႇၽြႃး 56 ၵုင်ႇတြႃး 38 ၵုင်ႇသင်ႇၶႃႇ 14 ပွင်လေႃးၵၼ်ယဝ်ႉၵေႃႈ ပဵၼ်ယူႇ 808။ ၼင်ႇႁိုဝ်ႁဝ်းၶႃႈတေမၵ်းမၼ်ႈမၼ်ႈၵိုမ်းယူႇၼႂ်းသဵၼ်ႈတၢင်း တၢင်းဝူၼ်ႉႁႂ်ႈလီ တၢင်းႁဵတ်းႁႂ်ႈလီ တၢင်းလၢတ်ႈႁႂ်ႈလီ ပိူၼ်ႈထိုင်ဢဝ်ၼင်ႇပၢတ်ႈ 1 ၼင်ႇပၢတ်ႈ 8 မႃးၵူပ်ႉၵၼ်ဝႆႉ ပဵၼ်ပွင်လေႃး ပဵၼ်ၼင်ႇပၢတ်ႈ 9 ၵႂႃႇၼႃႈ။ ၶိူဝ်းတႆးႁဝ်းၶႃႈ ၼပ်ႉယမ်ၵူဝ်းၵႂၢႆး မၢၵ်ႇၼပ်ႉ 808 ယဝ်ႉၵေႃႈ မီးဢၢင်းၵႃႇထႃႇ 16 ၸၢတ်ႈလွတ်ႈ ယူႇတီႈယွႆႈၶွင်မၢၵ်ႇၼပ်ႉပႃး ၵဵဝ်ႇၸႃႇလႆႈၵူဝ်းၵႂၢႆး ပဵၼ်ပုၼ်ႈၽွၼ်းလီၼႃႇ။ ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်တီႈလႂ်ၵေႃႈ တွင်ႈထၢမ်တီႈၼၼ်ႈ။ ပီႈၼွင်ႉႁဝ်းၶႃႈ ၵႂၢမ်းတၼ်းၶိုတ်းတီႈလႂ်ၵေႃႈ ပွင်ႇလႅင်းတီႈမၢႆၽူင်း ၶၢဝ်ႇပေႃႇၸေးလေးပၢၼ်ၵဝ်ႇလႆႈၶႃႈ။ မိူၼ်ၼင်ႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈၽႅင် ၽြႃးပဵၼ်ၸဝ်ႈ မီးဝႆႉၸေႉၸုင်ႇယဝ်ႉ ၵႂႃႇလိူၵ်ႈယွႆႈတူၺ်းဢဝ်ၵေႃႉလဵဝ်ၶႃႈ။ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် လုၵ်းတီႈ 5 ႁွင်ႈတီႈ 5 ၼႆႉၶႃႈ။ ပီႈၼွင်ႉသၼ်ပူလူၺ်း ၼွင်ၵႅဝ်ႈ ႁၢင်လူင် ၵႂႃႇတီႈဝၢၼ်ႈသၼ်ပူလူၺ်း ၼႃႈၵျွင်းဝတ်ႉသီသုၽၼ်း ၸိုဝ်ႈမႃးလႆးသမုၼ်ၽႆး တီႈသႅင်ႇပိူၼ်ႈမီးၶူဝ်းလူႇ ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး။ ပီႈၼွင်ႉလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်း ပီႈၼွင်ႉတၢင်းပႃႇသၢင်း ပူႇၸေႃႇလႆႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင် ပီႈၼွင်ႉတၢင်းမႄႈဝၢင်း ပူႇၸေႃႇၵူဝ်းၵႂၢႆႇလႆႈတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ်ႇ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇ တီႈၸွမ်တွင်း တီႈသႅင်ႇလၢၼ်ႉသီတႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶူင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်ပဝ်ႇ ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း သႅင်ႇလၢၼ်ႉသီတႃႇၽွၼ်း ၶွင်မႄႈတိမ်ၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ပူႇၸေႃႇလႆႈတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉမႄႈလိမ်း မႄႈတႅင်ၶႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပူႇၸေႃႇၵူဝ်းၵႂၢႆႇတီႈလဵဝ်ၶႃႈ။ တီႈသႅင်ႇလၢၼ်ႉထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈ မႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မိူဝ်ႈလဵဝ် မီးႁႂ်ႈပူႇၸေႃႇၵူဝ်းၵႂၢႆႇတီႈလဵဝ် တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃႉ ပေႃးႁဝ်းၶႃႈဝၢႆႇၼႃႈၵႂႃႇတၢင်းၵဵင်းလၢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ ၶႃႈ ဝႃႈႁိုဝ်လုၵ်ႈ။ ဢေႃႈ ၶႃႈ လုၵ်ႈၶႂ်ႈထၢမ်ပေႃႈဝႃႈ ဝၼ်းၼႆႉ ၽုၵ်ႇၶဝ်ႈၵၢပ်ႇလႆႈၵေႃႈ ပေႃႈ။ ၽုၵ်ႇၶဝ်ႈၵၢပ်ႇ ၶဝ်ႈၶႄႇ လုၵ်ႈၵိူတ်ႇဝၼ်းၼႆႉႁင်လႃႇလုၵ်ႈ။ ဝၼ်းၽိႁတ်ႉၶႃႈ။ ဢေႃႈ ဝၼ်းၽိႁတ်ႉၶႃႈ။ ၵျႃႇသပတေး ဝၼ်းၽတ်း ပေႃးတေၽုၵ်ႇၵေႃႈ လၢတ်ႈၸဝ်ႈတီႈၸဝ်ႈတၢင်းလႆႈယူႇလုၵ်ႈၼေႃႈ။ ဢေႃႈ ဢၼ်တႆႈတဵၼ်း ၸဝ်ႈထုပ်ႉ ၸဝ်ႈ ႁွမ် တဵၼ်းႁွမ်ၸဝ်ႈၶုၼ် 36 လွၵ်ႇၸႂ်ႈၵေႃႈ။ 16 လႅမ်ႈလုၵ်ႈ 16 လႅမ်ႈ တႆႈလၢတ်ႈတီႈၵၢင်ပၢင်ႇၼၼ်ႉၼေႃႈ။ ဢေႃႈ 16 လႅမ်ႈၶႃႈ။ ဢေႃႈ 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 16 လႅမ်ႈၼႆၶႃႈၼႃႈ။ ဢေႃႈ ၶႃႈ ၶဝ်ႈၸႂ်ၽိတ်းဝႆႉၼႆၶႃႈ သႂ်ႇ 36 လႅမ်ႈ ၵူႈပွၵ်ႈၶႃႈပေႃႈ။ ပေႃး 36 ၼၼ်ႉ တႆႈၼႃႈပႃႈၼႃႈပၢၼ်ႉၽိူၼ် ၸိူဝ်းၸႃႉပိူၼ်ႈမီးပၢၼ်ႉမီးၽိူၼ်ၼေႃႈ။ ဢေႃႈ 36 ပိူၼ်ႈၼႃႇဝႃႈ ပေႃးတေဝတႃႇ သြႃႇသမႃး 16 ၸၼ်ႉၽႃႉ 15 ၸၼ်ႉလိၼ် 14 ၸၼ်ႉငႃး လၢႆးပိူၼ်ႈတႆႈၵၼ် 16 လႅမ်ႈၼႃႈလုၵ်ႈၼႃႈ။ ဢေႃႈ ၶႃႈ 16 ၼေႃႈ။ လႆႈလုၵ်ႈၼေႃႈ။ လုၵ်ႈၵႂႃႇၽုၵ်ႇၸေႃႇတီႈလႂ်မႃးလႃႇၼႆ ၵူႈပွၵ်ႈၼႆႉ။ ဢေႃႈ တီႈဝတ်ႉၽြႃးသိင်ႇ ၶွင်ပေႃႈ။ ဢေႃႈ ၽုၵ်ႇၸေႃႇတီႈဝတ်ႉၽြႃးသိင်ႇ ယူႇတၢင်းလႂ်လႃႇ ၵဵင်းမႆႇၼႆႉ။ ယူႇတၢင်းမႄႈၸူဝ်ႈၶႃႈ။ ဢေႃႈ မႄႈၸူဝ်ႈ ႁဵတ်းတေႃႇၵေႃႈမၼ်းၼေႃႈ။ ယိၼ်းလီၵိၼ်ဝၢၼ် မီးတူဝ်တွၼ်း။ ပေႃးဢွၵ်ႇလၢႆးၵၢၼ် ၵူႈၶမ်ႈၵူႈၶမ်ႈၼႆၶႃႈ ၵေႃႈၸင်ႇဝႃႈထၢမ်ၶႃႈ ၵေႃႈသိုဝ်ႉမႃးၵမ်း ႁူၵ်းမတ်ႉ ႁႃႈမတ်ႉ တဵၼ်းတႆႈ တဵၼ်းဢၼ်ပေႃးႁဝ်းႁဵတ်းလႆႈၼၼ်ႉၶႃႈၼႃႇ။ လီဢိူဝ်ႈ လုၵ်ႈ ႁႂ်ႈလႆႈၵူဝ်းၵႂၢႆႇတႃႇသေႇၼေႃႈ။ ၸႃႇတိမိူင်းလႂ်လႃႇလုၵ်ႈ။ ၸႃႇတိတၢင်းၵူတ်ႉၶၢႆ။ မိူင်းၸီးၶႃႈဢေႃႈ။ ဢိူဝ်ႈ လီ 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 ႁဵတ်းတေႃႇၵေႃႈ မၼ်းယူႇလီ မၢၵ်ႈမီးၼႃႇ ႁၵ်ႉၵၼ် ပႅင်းၵၼ် ဢဝ်မဵတ်ႉတႃႇ ယူႇလူၺ်ႈၵၼ်ၼႃႇလုၵ်ႈ။ ဢေႃႈၶႃႈ ၸူမ်းၶႃႈ သႃႇထု။ မႂ်ႇသုင် ယိၼ်းလီလုၵ်ႈ မႂ်ႇသုင်ၶႃႈ။ ၶႃႈ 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 ၸူမ်းၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ထႃႈပဵၼ်ဝၼ်းပုတ်ႉၼႆႉ ၸႂ်ႉသီၼမ်ႉငိုၼ်းၸွင်ႇလႆႈၶႃႈ မႂ်ႇသုင်ၶႃႈ။ မေးႁဝ်းဝၼ်းသင်လုၵ်ႈ။ ဝၼ်းပုတ်ႉၶႃႈ။ မေးၵေႃႈပုတ်ႉ မေးၵေႃႈပုတ်ႉ ၽူဝ်ၵေႃႈပုတ်ႉၼႆၼႄႇ။ ဢေႃႈ လုၵ်ႈဝၼ်းၽတ်း။ လုၵ်ႈဝၼ်းၽတ်း ဢိူဝ်ႈ ၸႂ်ႉ ပေႃးပဵၼ်သွမ်ႇၼုမ်ႇ ယႃႇပေပဵၼ်သွမ်ႇထဝ်ႈၼေႃႈ။ ဢေႃႈ တေပဵၼ်သွမ်ႇၼုမ်ႇၼေႃႈ။ ဢိူဝ်ႈ ပဵၼ်သွမ်ႇၼုမ်ႇလႆႈၼႃႇ။ ဢေႃႈ သွမ်ႇထဝ်ႈ ၸိုင် သွမ်ႇၵၼ်ထႆးၼႆႉ ဢမ်ႇလႆႈၼေႃႈ။ ဢိူဝ်ႈ ပေႃးပဵၼ်သွမ်ႇထဝ်ႈၼႆႉ ယႃႇပေၸႂ်ႉၼေႃႈ၊ မၼ်းတေဢမ်ႇပဵၼ်ပုၼ်ႈၽွၼ်းလီတေႃႇလုၵ်ႈႁဝ်းၼေႃႈ။ ဢေႃႈ မၼ်းၸႂ်ႉသီလႂ်ၽွင်ႈၶႃႈၼၼ်ႉ။ မိူဝ်ႈလဵဝ်ၼႆႉ ပွၵ်ႈတေႃႇႁူႉ တင်းၽူဝ်တင်းမေး လုၵ်ႈဝၼ်း လုၵ်ႈၶွင်ႁဝ်းပဵၼ် မၼ်းၸႃႇတေတင်းသွင်ၵေႃႉ။ ဢိူဝ်ႈ တင်းသွင်ၵေႃႉၼႆႉ ၸႂ်ႉသီလႅင်ၼႆႉ သီၶၢဝ်ၸိူဝ်းၼႆႉ လႆႈၶႅမ်ႉၼႃႇလုၵ်ႈ၊ လႅင်လေႃးၶၢဝ် ၶၢဝ်လေႃးလႅင် ဢိူဝ်ႈ ၶႅမ်ႉၼႃႇလုၵ်ႈ။ ဢေႃႈ သီဝၼ်းၼၼ်ႉၵေႃႈလႆႈၼေႃႈ။ လႆႈဢိူဝ်ႈလုၵ်ႈ လႆႈဢိူဝ်ႈလုၵ်ႈ။ ဢေႃႈ သီၼမ်ႉငိုၼ်းၼၼ်ႉ မၼ်းလမ် ၶႂ်ႈဢွၵ်ႇထဝ်ႈၼႆႉ မၼ်းလႆႈဝႃႈၼေႃႈ။ ဢိူဝ်ႈ ဢၼ်ၼၼ်ႉ မၼ်းဢမ်ႇၶိုၵ်ႉၶႅမ်ႉၼေႃႈ။ ဢေႃႈ ၶႃႈ ၶႃႈ ၸူမ်းယႂ်ႇၼမ်ၶႃႈ ဝၼ်းၼၼ်ႉ။ ၶႃႈ မႂ်ႇသုင်လုၵ်ႈ။ ၶႃႈ ၼႆႉလုၵ်ႈ။ မႂ်ႇသုင်။ မႂ်ႇသုင်ၶႃႈ။ သုင်ၶႃႈပေႃႈ။ ဢေႃႈ ဝႃႈႁိုဝ်လႃႇလုၵ်ႈ။ ဢၼ် ဢေႃႈ တင်ႈတႄႇဝၼ်းၽတ်းၼႆႉၵႂႃႇၼႃႇ ဝၼ်းၶႃႈၶႂ်ႈၽုၵ်ႇထူဝ်ႇလိၼ် ဝၼ်းလႂ်လီၶႃႈ။ ဢေႃႈ တေၽုၵ်ႇထူဝ်ႇလိၼ်ၼႆၼေႃႈလုၵ်ႈၼေႃႈ။ ၶႃႈ။ ဢိူဝ်ႈ ဢဝ်ဝၼ်းထီႉ 14 ၶႅမ်ႉၼႃႇလုၵ်ႈ တၼင်းၼူၺ်ႇ ဝၼ်းထီႉ 14 ၼေႃႈ။ ၶႃႈ ၶႃႈ။ ဢိူဝ်ႈ ၶႃႈ ထူဝ်ႇလိၼ်ၶိင်ႇဢရုလၢတ်ႈ ၸဝ်ႈတီႈၸဝ်ႈတၢင်းပႃးၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈၼေႃႈလုၵ်ႈၼေႃႈ။ ၶႃႈ။ ယူႇတၢင်းလႂ်လႃႇလုၵ်ႈ။ ၸဵင်းလၢဝ်ၼႆႉၶႃႈ။ ၸဵင်းလၢဝ်ၼႆႉ ၽုၵ်ႇၸွတ်ႇတဵၼ်းတီႈလႂ်ၼႆႉ။ တီႈမႄႈၼႃႉၼႆႉၶႃႈ မၼ်းၵေႃႈ ၵႆႉၵႆႉၼႆႉ မုင်ႁၼ်ၵၼ်ၼႆႉၶႃႈ။ ဢေႃႈ မုင်ႁၼ်ၵၼ် ယူႇၸမ်ၵၼ်ၼႆႉၼေႃႈ။ ၶႃႈ ၶႃႈ ယူႇၸိတ်းၵၼ်ၼႆႉၶႃႈ။ ဢိူဝ်ႈ လီ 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 လုၵ်ႈ ႁဵတ်းတေႃႇၵေႃႈ မၼ်းသၢင်ႈတၼ်းယၢၼ်ၶိုၼ်ႈၼႃႇလုၵ်ႈ။ ၶႃႈ မႂ်ႇသုင် ယိၼ်းလီလုၵ်ႈ။ ၶႃႈ။ ႁၢၵ်ႈၺႃႇၵူၼ်းဢမ်ႇမီးမၢၵ်ႇႁူဝ်ၸႂ်ၶႃႈၼေႃႈ ၼႂ်းၸၢတ်ႈပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ ယိင်းလႄႈၸၢႆး ၸၢႆးလႄႈယိင်းၶႃႈ။ ၵွပ်ႈပိူဝ်ႈဝႃႈ ပေႃးဢဝ်ၼႂ်းလေႃးၵုတ်ႉတရႃႉ ၸွမ်းတြႃးဝႃႈတႄႉ ပိူၼ်ႈႁွင်ႉဝႃႈ ၵူၼ်းၵေႃႉၼၼ်ႉ တီႈႁဝ်းၶႃႈႁူပ်ႉထူပ်းၺႃးၼၼ်ႉ ပဵၼ်ၵူၼ်းတီႈဢမ်ႇမၵ်းမၼ်ႈမၼ်ႈၵိုမ်းယူႇၼႂ်း ၶေႃႈၵႃႇမေႇသုလႄႈ မုသႃႇဝႃႇတ ႁဵတ်းႁႂ်ႈၸၢတ်ႈပၢၼ်ၼၼ်ႉ ႁူပ်ႉထူပ်းၺႃး ၵူၼ်းတီႈမၢၵ်ႇႁူဝ်ၸႂ် ဢမ်ႇမီးတၢင်းမၵ်းမၼ်ႈမၼ်ႈၵိုမ်း ပီႈၼွင်ႉႁဝ်းၶႃႈ။ ယူႇတီႈလႂ်ၵိၼ်တီႈလႂ် ဢဝ်ၽႂ်ပဵၼ်ၽူဝ်ပဵၼ်မေးသေတႃႉၼႆၵေႃႈ ဢိမ်ႇၸၢၼ်ႈတေႃႇပိူၼ်ႈယဝ်ႉၵေႃႈ ပၢႆႈပႅတ်ႈၶႃႈ ပွႆႇပလၢင်ႇပဵၼ်ယုၵ်ႉယၵ်ႉယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ဢမ်ႇႁဵတ်း ဢမ်ႇတေႃႇ ဢမ်ႇၵေႃႇ ဢမ်ႇသၢင်ႈ ဢမ်ႇပွင်ဢီႈသင်ဝႆႉ တႃႇလုၵ်ႈတႃႇလၢင်း တႃႇၼႃႈႁိူၼ်းတႃယေး တုၵ်ႉၶဢမ်ႇႁူမ်ႈ ၶီမီးၵေႃႈဢမ်ႇႁူမ်ႈၸမ်ႈ မၢၵ်ႈမီးတူဝ်တွၼ်း ႁုပ်ႈငိုၼ်းၶမ်း ပၢႆႈပႅတ်ႈ ပိူၼ်ႈဢဵၼ်းဢၢၼ်းတီႈတေ ပျေႃႇမူၼ်ႈတႃႇတူဝ်ၸဝ်ႈၵဝ်ႇၵေႃႉလဵဝ် မၼ်းပဵၼ်ၼင်ႇၼႆၶႃႈ။ ၼႆၵေႃႈ ပိူၼ်ႈႁွင်ႉဝႃႈ ႁၢၵ်ႈၵူၼ်း ဢမ်ႇမီးမၢၵ်ႇႁူဝ်ၸႂ် ႁၢၵ်ႈၺႃႇၼႂ်းၸၢတ်ႈပၢၼ်ၵူၼ်း။ ပေႃးၸိူင်ႉၼင်ႇၼၼ် တေပဵၼ်ပုၼ်ႈၽွၼ်းလီ တေႃႇပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ၶိူဝ်းတႆးႁဝ်းၶႃႈ ထိုင်လႆႈၼပ်ႉယမ်ပုတ်ႉထသႃႇသၼႃႇသေလႄႈ ႁႂ်ႈႁဝ်းၶႃႈမီးတၢင်းမၢတ်ႈမၼ်ႈမၼ်ႈၵိုမ်း ဢမ်ႇႁိုင်ၵိူင်ႉ ၼႂ်းၶေႃႈပိၺ်ႇၸသီႇလႁႃႈပႃး တင်းၵျေႃႇၸႃႇ ပႃႇၼႃႇတိပႃႇတ ဢတိၼ်ႇၼတႃႇၼႃႇ ၵႃႇမေႇသု မိတ်ႉသႃႇမုသႃႇဝႃႇတ သုရႃႇမေႇရယ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸၢတ်ႈႁဝ်းၶႃႈ တေလႆႈႁဵတ်းဢၢင်ႈသၢင်ႈပွင် တီႈႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇမီးၽႂ်ၸွမ်းၶႆႈႁုပ်ႈသိမ်း ဢမ်ႇဝႃႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တီႈႁဵတ်းမႃးႁႃလႆႈ လႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူၵ်ႈၵေႃႈယၢဝ်း ၶဝ်ႈၵေႃႈႁိုင် ထိုင်ပေႃးလႆႈ ယုၵ်ႉယွင်ႈလႅၵ်ႈလၢႆႈ ၼႂ်းၸၢတ်ႈပၢၼ်ၵူၼ်း လီသေဢွၼ်တွၼ်းသေၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၶႃႈ ၵႂၢင်ႈယႂ်ႇတၢၼ်ႇလႂ်ၼေႃႈ မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၼေႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတွပ်ႇ မိူင်းထႃႈပၢင်ႇ ၵမ်ႇၵေႃႇ ဢၵူႇမႃႇ ပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူႈႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပွၵ်ႉ သၼ်ယွမ်သၢမ်ပူ သႅၼ်ႁႆးမႁႃႇထၢတ်ႈၶႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းႁႅင်ၶႃႈ ပုၵ်ႈၸေႃႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ ဝၼ်းၵၢၼ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇဝၼ်းၵၢၼ်းၼႆလႄႈ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ပဵၼ်ၵူၼ်းဝၼ်းဢၢင်ႇၵႃႇ ၺႃးဝၼ်းဢၢင်ႇၵႃႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ်သုင်းသွင်ႇၸႃႉ သီၶၢဝ် သီၽိူၵ်ႇ သီလိူင် ၵူၺ်းၼႃႇဝႃႈ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႃႉသီလမ် ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင် သိမ်းၼမ်လိူင်ႇလႆႈ လႄႇၵၼ်သုင်းသွင်ႇၸႃႉ သီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်ႇ ၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ ပိူၼ်ႈလႄႇၵၼ်သုင်းသွင်ႇၸႃႉ သီမုၼ်ထွမ်ႇမုၼ်ၼုမ်ႇ သီလႅင် သီၶွင်ႇ သီၶဵဝ် ၵၢမ်ႇၸတႃႇဝႃႇသၼႃႇ ၵူၼ်းဢၢင်ႇၵႃႇ။ ၵူၺ်းၼႃႇဝႃႈ ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ ဢၢင်ႇၵႃႇလႄႈၸၼေႇ ၵေႃႈသတိ လွင်ႈၽေးၶိူင်ႈၸၢၵ်ႈ ၽေးၵႂႃႇၽေးမႃး ၽေးၵႃးၽေးလူတ်ႉၽေးလေႃႉၼႆႉ ၸႃႉၸိူဝ်းၼႆႉ ယူႇလူၺ်ႈၶိူင်ႈၸၢၵ်ႈ သတိၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင် တေႃႇလွင်ႈၼႃႈၵၢၼ် တေႃႇတၢင်းပဵၼ်ယူႇတႃႇ တေႃႇတၢင်းတီႈႁဝ်းလုၵ်ႉၵႂႃႇတႃႇပႆတၢင်း ၵူဝ်လႆႈသုမ်းလိူတ်ႈသုမ်းၼိူဝ်ႉ ၵူဝ်လႆႈသုမ်းႁူသုမ်းတႃ ၵူဝ်လႆႈသုမ်းၶႅၼ်သုမ်းၶႃ ၽႅၵ်ႇသမ်ႉဝႃႈ မွင်ပွၵ်ႈ ဢမ်ႇလႆႈလူႉႁၢႆတၢႆပႅတ်ႈၵၼ်သေတႃႉၼႆၵေႃႈ ပေႃးမၼ်းလႆႈသုမ်းၵိရိယႃႇတၢင်းပဵၼ်ၵူၼ်းယဝ်ႉ မၼ်းတေႁဵတ်းႁႂ်ႈႁဝ်း ယဵၼ်းၵႂႃႇပဵၼ်ၵူၼ်းႁၢင်ႈၸႃႉ။ မွင်ပေႃႈၽူဝ်ပေႃးပၢႆႈပႅတ်ႈ မွင်ၵေႃႈမေးပေႃးပၢႆႈပႅတ်ႈ မွင်ၵေႃႈလုၵ်ႈလၢင်းပေႃးပၢႆႈပႅတ်ႈ။ မၼ်းၵွပ်ႈပိူဝ်ႈဝႃႈ တၢင်းၽၢၼ်ၵိရိယႃႇတၢင်းပဵၼ်ၵူၼ်း တၢင်းႁၢင်ႈၸႃႉ မႃးယူႇၼႂ်းၵႄႈၵၢင်သၽႃႇဝ ႁၢင်ႈၽၢင်တၢင်းပဵၼ်ၵူၼ်းႁဝ်း မၼ်းပဵၼ်ၼင်ႇၼႆၶႃႈ။ ဢမ်ႇၶႂ်ႈမၼ်းၵိူတ်ႇၶိုၼ်ႈၸွမ်းပီႈၼွင်ႉတႆးလႄႈ ပေႃးၸိူင်ႉၼင်ႇၼၼ် ၽွင်းယၢမ်းၵဵဝ်ႇဢိၼ်ႇၵဵဝ်ႇပိူဝ်ႉ ႁဝ်းၵေႃႈၶတ်းၸႂ်လုမ်းလႃး ၵဵဝ်ႇၸႃးႁႂ်ႈႁဝ်းပူၼ်ႉတၢင်း ၵဵဝ်ႇဢိၼ်ႇၵဵဝ်ႇပိူဝ်ႉ ၵၢမ်ႇၸႃႇတႃႇဝႃႇသၼႃႇႁဝ်း လုမ်းလႃးႁႂ်ႈမၼ်းႁိူဝ်ႈပိူင်သႂ်ၵႂႃႇၼႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းပၢႆးၶႃႈ ပုၵ်ႉၸေႃႇလႆႈ ၼႂ်းဝဵင်းၼွၵ်ႈဝဵင်း တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႉၸေႃႇလႆႈ တီႈၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇပုၵ်ႉၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႉၸေႃႇတီႈၼၼ်ႈၶႃႈ။ ဝဵင်းမိူင်းမႄႈႁွင်ႈသွၼ်ၼေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတၢၼ်ႇ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇတီႈပိူၼ်ႈ သွမ်ႈၽူင်းမႄးမိုဝ်းထိုဝ်ၼၼ်ႉၶႃႈ ၼႃႈၵျွင်းဝတ်ႉၵမ်ႉၵေႃႇ။ ပီႈၼွင်ႉဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးၵူၼ်းဝၼ်းဢင်ႇၵႃႇၼႆႉ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်ႇထီႇ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃး ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းဢင်ႇၵႃႇ ဝၼ်းၵၢၼ် ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉတၢင်းလမ်းပၢင်း ပွင်ႇၸႂ်လီၶႃႈ။ မိူဝ်ႈလဵဝ်ႁဝ်းၶႃႈတႄႉ ဢမ်ႇႁိူင်းၵိူင်း ဢမ်ႇဝိၼ်ဝၢႆႇၵႂႃႇတၢင်းလႂ်ယဝ်ႉၶႃႈ။ ႁဝ်းၶႃႈၼပ်ႉယမ်ၼႂ်းသၢႆမႁႃႇမဵတ်ႉတႃႇယႂ်ႇလူင် သြႃႇသမႃးၶူးဝႃးၸဝ်ႈႁဝ်းၶႃႈ။ ႁဝ်းၶႃႈပုၵ်ႉၸေႃႇၶွင်တႄႉတႄႉ ၵူႈလိူၼ်လိူၼ် လိူၼ်သၢမ်ပၢတ်ႈႁႃႈပၢတ်ႈ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႈဢမ်ႇၵျႃႇၶႃႈ။ ပိူၼ်ႈယူႇလီမၢၵ်ႈမီး မီးတၢင်းတဵတ်ႈယဵၼ်ယဝ်ႉ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၸိူဝ်းၵိၼ်ၸိူဝ်းယူႇယဝ်ႉၶႃႈ။ ၸူမ်းၸွမ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႉၸေႃႇတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇတႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း တေတႆႈဢဝ်ၸူၵ်ႈဢဝ်လၢပ်ႈ ဝၼ်းတၼင်းလႃႇ ဝၼ်းၸၼ် တီႈ 15 လိူၼ် 10 လွင်ႈ 8 ၶမ်ႈ ဝၼ်းၼၼ်ႉ ၶႅမ်ႉလီၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႆႇၽႆးၸပ်းတဵၼ်းတႂ်ႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႃႈ ၸူမ်းတႄႉတႄႉၶႃႈ ၶႃႈမွၼ်းၸႂ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ၵိူတ်ႇပဵၼ်ၵူၼ်း မုၼ်းပဵၼ်ႁၢင်ႈ မေႃယၢင်ႈမေႃပႆ လုၵ်ႈၵူၼ်းၽၢၼ် ၵူၼ်းမီးၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉသေတႃႉၼႆၵေႃႈ ပေႃးပဵၼ်ၵူၼ်းၸႂ်ၼမ် ပႅၵ်ႉသမ်ႉဝႃႈ မၢၵ်ႇႁူဝ်ၸႂ်မီးႁူၺ်ႇလဵဝ်သေတႃႉၼႆၵေႃႈ ပေႃးဢမ်ႇမီးၽြႃးတြႃးသင်ႇၶႃႇ ဢမ်ႇမီးႁၢင်ႈမႃးၺၢပ်ႈပဵၼ်ပလိၵ်ႈဝႆႉ တႃႇႁၢမ်ႈသီးၸႂ်လႆႈ တႃႇတီႈတေၵႅတ်ႇလႅၼ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇလႆႈယဝ်ႉၼႆၵေႃႈ ၸႂ်ၼမ်ၼၼ်ႉ ၽႂ်ၵေႃႈဢမ်ႇၶႂ်ႈယူႇၸမ်ၶႃႈ။ ၵူၺ်းၼႃႇဝႃႈ ငိုၼ်းၶမ်းၼမ် ဢုၵ်ႉၸႃႇပိၵ်ႉၸေးၼမ်ၼႄႇ တၢင်းမဵတ်ႉတႃႇတြႃး တၢင်းၵဵဝ်ႇၸႃႇတီႈမီးတၢင်းမဵတ်ႉတႃႇ တေႃႇၵူၼ်းလႄႈၵူၼ်းၼင်ႇၵၼ်ၼႄႇ တေႃႇၵူၼ်းႁိမ်းႁွမ်း ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်းၼႄႇ ၸႃႉၸေးၼႆႉ မီးၵူၼ်းၶႂ်ႈယူႇၸမ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈ တီႈလဵဝ်ၶႃႈ တၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵုမ်ႇလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႉၸေႃႇၵူဝ်းၵႆႇတီႈလဵဝ်ဢေႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းၼုတ်ႈႁိူၼ်းတႅၵ်ႈ သၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ပီႈၼွင်ႉႁိမ်းႁွမ်းဝဵင်းသႆး ၵႂႃႇတီႈဝဵင်းသႆးဢေႃႈ တီႈဝၢၼ်ႈလၢႆးတလေႃး ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ ၼႂ်းၽွင်းယၢမ်းလိူၼ် 10 လွင်ၼႆႉၵေႃႈ မီးဝၼ်းၵျႃႇသပတေး ဝၼ်းၽတ်းတီႈ 11 ၶႃႈ၊ ၸၼေႇ ဝၼ်းသဝ်တီႈ 13 ၶႃႈ၊ တၼင်းၼူၺ်ႇ ဝၼ်းတိတ်ႉတီႈ 14၊ တၼင်းလႃႇ ဝၼ်းၸၼ်တီႈ 15 ၶႅမ်ႉၼႃႇၶႃႈ ၸမ်ၸမ်ၼႆႉ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇၵူဝ်းၵႆႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆ ပီႇၸေႇ ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းၼုတ်ႈႁိူၼ်းတႅၵ်ႈ သီလႅင်လႅင် ပုၵ်ႉၸေႃႇတီႈၼၼ်ႈ။ ၸိူဝ်းၸႃႉတေၶၢႆႉတီႈယူႇတီႈၵိၼ်ၶႃႈ ၵျႃႇသပတေး ဝၼ်းၽတ်းတီႈ 11 လႆႈလီၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းၸၼေႇ ဝၼ်းသဝ်တီႈ 13 ၼၼ်ႉ ဢမ်ႇလီၶၢႆႉ ပဵၼ်ဝၼ်းၽီၵိၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၼင်းၼူၺ်ႇ ဝၼ်းတိတ်ႉတီႈ 14၊ တၼင်းလႃႇ ဝၼ်းၸၼ်တီႈ 15၊ ဢၢင်ႇၵႃႇ ဝၼ်းၵၢၼ်းတီႈ 16။ တႃႇဝုၼ်ႇပုၼ်ႈၽွၼ်း ၶၢႆႉတီႈယူႇတီႈၵိၼ် ၼႂ်းၽွင်းယၢမ်းလိူၼ် 10 လွင်ၼႆႉၶႃႈ။ ပီႈၼွင်ႉဝဵင်းၵဵင်းမႆႇ တေၵႂႃႇၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈၼေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ မီးဝႆႉပၼ်ၸေႉၸုင်ႇၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် လုၵ်းတီႈ 5 ႁွင်ႈတီႈ 5 ၶႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတႃႇႁူး ဝၼ်းပုတ်ႉတီႈ 10 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး ပဵၼ်လိူၼ် 10 လွင် 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်းသေတႃႉၼႆၵေႃႈ လိူၼ် 10 ပဵၼ်လိူၼ်မႃႉၶၢမ်ႇၵူၼ်း ပွၵ်ႈတႃႇႁူးလႄႈ သွၵ်ႉၵျႃႇသုၵ်းလႄႈ ပုတ်ႉပုတ်ႉလႄႈ သုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ ႁဵတ်းႁႅၵ်ႈ ၺႃးဝၼ်းပႅတ်ႇၶွင်လိူၼ် မိူဝ်ႈၽုၵ်ႈပဵၼ်ဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၼေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ။ ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉဢေႃႈ။ ၵူၺ်းၼႃႇဝႃႈ ပေႃးယူႇဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈတီႈၵျွင်း ၸေႇတီႇၸဵတ်းယွတ်ႈလႆႈ၊ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ ပီႈၼွင်ႉႁဝ်းၶႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵူင်း မိူဝ်ႈၼႆႉ ၼမ်ႉၸၢင်မွၵ်ႇမႆႇလၢႆးၶႃႈ မိူင်းၵိုင် ပူႇၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႈ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူၼ်းယိင်းၶူဝ်လမ် ၼွင်ၽႃၶမ်း ပူႇၸေႃႇၵူဝ်းၵႂႆႇလႆႈ တီႈၼွင်ၽႃၶႃႈ တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလၢႆးၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ ပွၵ်ႉတွၵ်ႇႁူးၶိူဝ်းတႆး ပိူၼ်ႈလႄႇၵၼ် ႁႂ်ႈမီးပွႆးမႃႇသႃႇ ပၢင်သွမ်း ၽင်ၽီ ၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႉတွၵ်ႇႁူးၶိူဝ်းတႆး ဢမ်ႇလႄႇၶႃႈၼေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းပႃး ဢမ်ႇလီတေၸႃႉပုၵ်ႈႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ မၼ်းမူၺ်ႉလွင်ႈၶုၼ်ၼၢင်း ဢမ်ႇလီတေၸႃႉဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း ဢမ်ႇပဵၼ်ပုၼ်ႈၽွၼ်းလီ တေလႆႈလူႉသုမ်းၶႃႈ။ ၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ပႃးၽၢၵ်ႇပိူၼ်ႈလဵင်ႉၵေႃႈ ပႆႇပဵၼ်ပုၼ်ႈၽွၼ်းလီ ပဵၼ်မၼ်းမႁႃႇသလေႃးၵ ဢဝ်ၼၢင်းယိင်းငိူဝ်ႈ မႃးပဵၼ်မေး ဢမ်ႇလီတေၸႃႉတေၼႃႈႁိူၼ်းတႃယေးပႃး သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငွၵ်း ၶူၼ်ႁူဝ်ၶၢႆႉ တီႈယူႇတီႈၵိၼ်ၵေႃႈ ပႆႇပဵၼ်ပုၼ်ႈၽွၼ်းလီ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉလီဝႄႈ ဢမ်ႇလီတေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ၸိူဝ်းၸႃႉတေၵႂႃႇပုၵ်ႉၸေႃႇတဵၼ်းမႃးဝႆႉ တႃႇတီႈတေၵူဝ်းၵႂႆႇတႆႈၸူၵ်ႈ ဢဝ်ၸူၵ်ႈဢဝ်လၢပ်ႈ တႃႇတီႈတေၵူဝ်းၵႂႆႇတႆႈလွႆးၵဵဝ်ႇ ၵဵဝ်ႇပိူဝ်ႉပႅတ်ႈ ၼႂ်းဝၼ်းလိူၼ် 10 လပ်း ပုၵ်ႉၸေႃႇမႃးယဝ်ႉ ဢမ်ႇပႆႇလီၽႆးၸပ်းတဵၼ်းတႆႈ ႁႂ်ႈဢဝ်ၵူဝ်းၵႂႆႇဝႆႉတီႈၶဵင်ႇၽြႃးၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ်ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ။ ၶေႃႈယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းထိုင် တေႃႇၼႃႈ တေၼင်ႇၽိူၵ်ႇဢၢင်ႇၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႂႆႇၽႆးၸပ်းတဵၼ်းတႆႈ သၼ်ႇတႃႉၵၢင်ၸႂ် ၶႂ်ႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈထွၼ် ပုၼ်ႈၽွၼ်း တေၼင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉ ႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ်ၵေႃႈ မၢၵ်ႈမီးတူဝ်ႈတွၼ်း ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ်ၵၼ်ၵႂႃႇၼႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။